သူဝီ ဝီႇတႃႇမိၼ်ႇသီႇ ၶူဝ်းၶွင်ဢၼ်မႃးပွၵ်ႈၼိုင်ႈပွၵ်ႈသွင်ၵေႃႈ ၶၢႆသဵင်ႈၵႂႃႇၵမ်းလဵဝ်။ သူဝီ ဝီႇတႃႇမိၼ်ႇသီႇ ပဵၼ်မဵတ်ႉ ပဵၼ်ဢၼ်ၸႅတ်ႈပဵၼ်ႁူဝ်ၸိူဝ်ႉ။ ၶႃႈႁဝ်းယွၼ်းလၢတ်ႈၵွၼ်ႇၶႃႈ။ ဝီႇတႃႇမိၼ်ႇသီႇ ၶူဝ်းၶွင်ႁဝ်းၶႃႈၼႆႉ 1 မဵတ်ႉ မီးၼမ်ႉၼၵ်း 300 မီႇလီႇၵရမ်ႇ။ ၽွၼ်းလီသူဝီ ဝီႇတႃႇမိၼ်ႇသီႇ မီးဝႆႉၼင်ႇၼႆၶႃႈ။ ၼိုင်ႈ ၸွႆႈၵၢၼ်ယႃပၼ်ၼိူဝ်ႉၼုမ်ႇလႄႈ ၶေႃႇလႃႇၵျႅၼ်ႇ ယဝ်ႉၵေႃႈ ယင်းႁႄႉၵင်ႈလႄႈ ႁၵ်ႉသႃ ဢမ်ႇႁႂ်ႈၶေႃႇလႃႇၵျႅၼ်ႇ လႄႈ ဝီႇတႃႇမိၼ်ႇသီႇ ၼႂ်းတူဝ်ႁဝ်းယွမ်းလႆႈထႅင်ႈ။ ၽွၼ်းလီမီးဝႆႉ ၼႂ်းဝီႇတႃႇမိၼ်ႇသီႇ မီးဝႆႉတင်းလူင်တင်းၼမ်။ ၼိုင်ႈ ၵိၼ်ငၢႆႈ ဝၢၼ်ၶႅမ်ႉ ဢူမ်ဝၼ်းၼိုင်ႈ 2 ထိုင် 4 မဵတ်ႉ ၶၢဝ်းယၢမ်းလႂ်ၵေႃႈလႆႈၶႃႈ။ ဢမ်ႇၼၼ် ယၢမ်းၼင်ႈႁဵတ်းၼႃႈၵၢၼ်ယူႇသေလႄႈ ၶႂ်ႈလပ်းဝၼ်း ဢူမ်ဝီႇတႃႇမိၼ်ႇ သူဝီ ၶွင်ႁဝ်းလႆႈၶႃႈ။ သူမ်ႈသူမ်ႈဝၢၼ်ဝၢၼ် ၶႅမ်ႉလီဝႆႉၶႃႈ။ ဢူမ်ယဝ်ႉ ဢၢႆၶႂ်ႈလပ်း မီးႁႅင်းမႃးလိူဝ်ၵဝ်ႇဢေႃႈ။ ပုၼ်ႈတႃႇတူဝ်ႁဝ်းၶႃႈၼႆႉ တေၵိၼ်ၵူႈဝၼ်း 1 ထိုင် 4 မဵတ်ႉ တီႈဢေႇၶႃႈ။ ၼိုင်ႈတဝ်ႈမီးထိုင် 80 မဵတ်ႉ။ သူဝီ ဝီႇတႃႇမိၼ်ႇသီႇ ၶႃႈႁဝ်းၵိၼ်မႃးတႄႇမိူဝ်ႈတႄႇၶၢႆ။ သူဝီ ဘၢႆသူလဵၼ်ႇ ပေႃးဢမ်ႇလီတႄႉတႄႉ တေဢမ်ႇလၢတ်ႈႁႂ်ႈၽႂ်ႁူႉတႄႉတႄႉၶႃႈ။ မႂ်ႇသုင်ၶႃႈ။